ဢေႃႈၶႃႈ ၼွင်ႉၼွင်ႉၶဝ် ပီႈပီႈႁဝ်းၶဝ်ၶႃႈၼေႃႈ ဝၢႆးၵိၼ်ၶဝ်ႈ ဝၢႆးၵိၼ်ၶဝ်ႈ ယႃႇပေႁဵတ်းသၢမ်မဵဝ်းၼႆႉၼႆၶႃႈၼေႃႈ လီၵူဝ်တႄႉတႄႉၼႆၶႃႈၼေႃႈ။ မဵဝ်းထီႉသွင်ႁႂ်ႈလႄႈ မဵဝ်းထီႉသၢမ်ၶႃႈၼေႃႈ ဢၼ်လီၵူဝ်သုတ်းၼႆႉ ပဵၼ်မဵဝ်းထီႉသၢမ် ပေႃးဢမ်ႇယုမ်ႇၼေႃႈ ပေႃးဢမ်ႇယုမ်ႇ ပေႃးႁဵတ်းၼေႃႈ ၸၢင်ႈၵႆႉပဵၼ် ၸၢင်ႈၵႆႉပဵၼ် တၢႆလႆႈၼႆၶႃႈၼေႃႈ။ ထွမ်ႇတူၺ်းလီလီၶႃႈ။ ၶေႃႈထီႉၼိုင်ႈၶႃႈ ယႃႇပေၵိၼ်မၢၵ်ႇမႆႉ ဝၢႆးႁေႁဝ်းၵိၼ်ၶဝ်ႈၼႆၶႃႈၼေႃႈ။ ၶိုင်ၵမ်ႈၼမ် ႁဝ်းတေပွၵ်ႈဝႃႈ မၢင်ၵေႃႉတေပွၵ်ႈဝႃႈ ယႃႇပေဝႃႈႁဝ်းၼေႃႈ မၢင်ၵေႃႉတေပွၵ်ႈဝႃႈ ၵိၼ်မၢၵ်ႇမႆႉ ဝၢႆးလင်တီႈႁဝ်းၵိၼ်ၶဝ်ႈၼႆႉ မိူၼ်ၼင်ႇလၢင်ႉသူပ်းလၢင်ႉပၢၵ်ႇ ၸွင်ႇၸႂ်ႈၶႃႈ။ တီႈတႄႉတႄႉ ဢမ်ႇၸႂ်ႈ ၽိတ်းမဵဝ်းၶႃႈၼေႃႈ။ ၶဝ်ပွၵ်ႈဝႃႈ ႁႂ်ႈၵိၼ် ဢွၼ်တၢင်းၶဝ်ႈ ဢွၼ်တၢင်းႁဝ်းတေၵိၼ်ၶဝ်ႈၼၼ်ႉၶႃႈၼေႃႈ မွၵ်ႈ 15 မိၼိတ်ႉ ၼၼ်ႉၵေႃႈ 30 မိၼိတ်ႉၶႃႈဝႃႈၼေႃႈ။ ပေႃးဝႃႈႁဝ်းၵိၼ်ဢွၼ်တၢင်းၵိၼ်ၶဝ်ႈၼႆႉ မၼ်းတေႁဵတ်းႁႂ်ႈႁဝ်းၵိၼ်ၶဝ်ႈဢေႇ ယဝ်ႉၵေႃႈ ႁဝ်းဢမ်ႇပီးလႆႈၼႆၶႃႈၼေႃႈ။ မၼ်းႁဵတ်းႁႂ်ႈႁဝ်းပဵၼ်ၵူၼ်းပီးၼၼ်ႉၶႃႈၼေႃႈ။ ႁူႉၵူႈႁူႉယူႇၶႃႈဝႃႈ ၵူၼ်းတီႈပဵၼ်ပီးၼႆႉ မၼ်းလီၵူႈလွင်ႈၶႃႈၼေႃႈ။ ၵူၼ်းပီးၼႆႉ ပဵၼ်ယေႃးၵႃႇႁၢႆယၢပ်ႇၶႃႈၼေႃႈ၊ ယဝ်ႉၵေႃႈ ပဵၼ်ယေႃးၵႃႇငၢႆႈၼေႃႈ။ ပေႃးဝႃႈ ၶေႃႈထီႉၼိုင်ႈၶႃႈ မၢၵ်ႇမႆႉ ယႃႇပေၵိၼ်ဝၢႆးလင်ၵိၼ်ၶဝ်ႈၶႃႈၼေႃႈ။ ႁႂ်ႈၵိၼ်ဢွၼ်တၢင်းၵိၼ်ၶဝ်ႈ 15 ဢမ်ႇၼၼ် 30 မိၼိတ်ႉ မၼ်းတေႁဵတ်းႁႂ်ႈၸွႆႈႁဝ်းၵိၼ်ၶဝ်ႈလႆႈမွၵ်ႈ မိူၼ်ၸိူင်ႉဝႃႈ ၶဝ်ႈႁဝ်းၵိၼ် 100% ၼႆႉ မၼ်းတေၸွႆႈႁႂ်ႈႁဝ်း ႁဵတ်းႁႂ်ႈႁဝ်းဢမ်ႇၵိၼ်ၶဝ်ႈၼမ် ယွမ်းလူင်းမႃးမွၵ်ႈ 20 ထိုင် 30% လႆႈ။ ၶေႃႈထီႉၼိုင်ႈ ႁၢမ်ႈၵိၼ်မၢၵ်ႇမႆႉဝၢႆးလင်ၼႆႉၼေႃႈ။ ၵွပ်ႈဝႃႈ မၢၵ်ႇမႆႉမၢၵ်ႇတွၵ်ႇ တီႈႁဝ်းၵိၼ်ၶဝ်ႈၵႂႃႇ ဝၢႆးလင်ႁဝ်းၵိၼ်ၶဝ်ႈၼၼ်ႉ မၼ်းတေလုတ်ႇၶဝ်ႈၵႂႃႇၼႂ်း ဢရသႃႇ တီႈႁဝ်းၵိၼ်ၶဝ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ မၢႆထိုင်ဝႃႈ ဝီႇတႃႇမိၼ်ႇ တီႈႁဝ်းၵိၼ်ၶဝ်ႈၵႂႃႇၼၼ်ႉၵေႃႈ မၼ်းၵေႃႈတေဢမ်ႇဢဝ်ၵႂႃႇၸႂ်ႉၵၢၼ်လႆႈၼမ်ၼၼ်ႉၶႃႈၼေႃႈ။ ၶေႃႈထီႉသွင်ၶႃႈ ၶေႃႈထီႉသွင်ၼႆႉ ဝၢႆးသေၵိၼ်ၶဝ်ႈယဝ်ႉ ႁၢမ်ႈလူတ်ႇသီႇလိၵ်ႈၶႃႈၼေႃႈ။ ၵူၼ်းတီႈၸိူၵ်ႈလူတ်ႇသီႇလိၵ်ႈၶႃႈၼေႃႈ ဢၼ်တီႈလူတ်ႇသီႇလိၵ်ႈၼႆႉ မၼ်းတိုၼ်းလီယဝ်ႉၶႃႈ။ ပေႃးဝႃႈၵူၼ်းၵေႃႉၼၼ်ႉ လူတ်ႇဝၢႆးၵိၼ်ၶဝ်ႈၼိုင်ႈ ၶႅၼ်းၼႃႇႁေ ၵဝ်ႈထႅင်ႈ 10 ပုၼ်ႈၶႃႈဝႃႈၼေႃႈ။ မိူၼ်ၸိူင်ႉဝႃႈ ပိူၼ်ႈႁွင်ႉသင် ၵၼ်းၾႆးမၼ်းၶႃႈၼေႃႈ၊ ၵၼ်းၾႆးမၼ်းၼၼ်ႉၶႃႈ ဝၢႆးသေမၼ်းၵိၼ်ၶဝ်ႈယဝ်ႉ မၼ်းလူတ်ႇၵမ်းလဵဝ် ႁိုဝ် ပဵၼ်သင်ၶႃႈလႃႇ။ မၼ်းၵေႃႈ ပိူၼ်ႈႁွင်ႉဝႃႈ ဢမ်ႇလူဝ်ႇႁဵတ်း ဢမ်ႇလူဝ်ႇလူတ်ႇဝၢႆးၵိၼ်ၶဝ်ႈၼႆၶႃႈၼေႃႈ။ ပေႃးဝႃႈၶႂ်ႈလူတ်ႇၵေႃႈ ၽၢၼ်ႇၵႂႃႇမွၵ်ႈႁေ ၸူဝ်ႈမူင်းႁႃႉ 30 မိၼိတ်ႉႁႃႉ ၸိူင်ႉၼႆၵေႃႈ ႁဵတ်းလႆႈယူႇၼႆၶႃႈၼေႃႈ။ ပေႃးဝႃႈၵိၼ်ၶဝ်ႈယဝ်ႉပုပ်ႉ လူတ်ႇၵမ်းလဵဝ်ၼႆႉ ဢမ်ႇလႆႈၶႃႈဝႃႈၼေႃႈ။ ဢၼ်တႃႇယေႇတီႈမၼ်းတေၵႂႃႇယႃႉပွတ်ႇယႃႉတပ်း ၸိူင်ႉၼၼ်ၼႆႉ ၼမ်ႁေ ၵဝ်ႈထႅင်ႈ 10 ပုၼ်ႈၶႃႈဝႃႈ။ ၶေႃႈထီႉသၢမ်ၶႃႈ ၶေႃႈထီႉသၢမ်ၼႆႉ ဝၢႆးသေၵိၼ်ၶဝ်ႈယဝ်ႉ ႁၢမ်ႈၵႂႃႇဢၢပ်ႇၼမ်ႉဢုၼ်ႇၵမ်းလဵဝ်ၼႆၶႃႈဝႃႈၼေႃႈ။ ႁၢမ်ႈၵႂႃႇဢၢပ်ႇၼမ်ႉဢုၼ်ႇၵမ်းလဵဝ်ၼႆၶႃႈဝႃႈ။ ပေႃးဝႃႈႁဝ်းႁဵတ်းၼႆ ႁၢမ်ႈၶႃႈလႃႇၼႆ ဢၼ်ၼႆႉလီၵူဝ်ၶႃႈၼႃႇ။ ပေႃးဝႃႈမိူဝ်ႈႁဝ်းၵိၼ်ၶဝ်ႈၼၼ်ႉၼေႃႈ မိူဝ်ႈႁဝ်းၵိၼ် ၸႃႉၵိၼ်ၶဝ်ႈယဝ်ႉၼႆၼႆႉ လိူတ်ႈႁဝ်းၼၼ်ႉ မၼ်းတေလူင်းၵႂႃႇတီႈႁူင်းၶဝ်ႈၼၼ်ႉၼမ်ၼႆၶႃႈဝႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉဝႃႈ ၵႃႈမီး ၵႃႈမၼ်းတေၶႂ်ႈၵႂႃႇတီႈ ဢၼ်တီႈႁူင်းၶဝ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ မၢႆထိုင်ဝႃႈ လိူတ်ႈမၼ်းတေလူင်းတၢင်းတႂ်ႈႁႂ်ႈၼႆၶႃႈဝႃႈ။ ပေႃးဝႃႈဢၢပ်ႇၼမ်ႉသမ်ႉ ဢဵၼ်လိူတ်ႈႁဝ်းၼႆႉၶႃႈၼေႃႈ၊ ဢဵၼ်လိူတ်ႈႁဝ်းၼႆႉ မၼ်းတေၶၢၵ်ႈ မၼ်းတေယႂ်ႇၶႃႈဝႃႈၼေႃႈ၊ မၼ်းတေၶၢၵ်ႈ မၼ်းတေယႂ်ႇႁႂ်ႈလႆႈ ၵမ်းၼႆႉ လိူတ်ႈၼႆႉ မၼ်းတေၶိုၼ်ႈတၢင်းၼိူဝ် မၼ်းၵႂႃႇလဵင်ႉဢွၵ်းဢေႃၶႃႈဝႃႈ။ ပေႃးဝႃႈလိူတ်ႈၵႂႃႇလဵင်ႉဢွၵ်းဢေႃ တၼ်းၶိုတ်းၼႆၼႆႉ ယဵၼ်းပဵၼ်ၵူၼ်း မိူၼ်ၸိူင်ႉပဵၼ်လူမ်း မိူၼ်ပိူၼ်ႈဝႃႈၼၼ်ႉၶႃႈၼေႃႈ၊ တၢႆလိုမ်းၼၼ်ႉၶႃႈၼႃႇ၊ ဢၼ်ပဵၼ်လူမ်းၼၼ်ႉၶႃႈၼႃႇ။ ယဝ်ႉၵေႃႈ မၢင်ၵေႃႉၵေႃႈ တၢႆလိုမ်းၵေႃႈ မၢင်ၵေႃႉၵေႃႈ တၢႆလႆႈၼၼ်ႉၶႃႈၼႃႇ၊ ၵွပ်ႈဝႃႈလိူတ်ႈမၼ်းၵႂႃႇလဵင်ႉတၢင်းၼိူဝ်လႆႈ။ ၵွပ်ႈၼၼ် ပေႃးဝႃႈတႄႇၸႃႉၵိၼ်ၶဝ်ႈယဝ်ႉ ႁၢမ်ႈဢၢပ်ႇၼမ်ႉဢုၼ်ႇၼႆၶႃႈၼေႃႈ၊ ႁၢမ်ႈဢၢပ်ႇၼမ်ႉဢုၼ်ႇ။ ၼမ်ႉႁင်ၵေႃႈယဝ်ႉၶႃႈ ႁၢမ်ႈဢၢပ်ႇၼႆၶႃႈၼေႃႈ။ ဢေႃႈၶႃႈ ၼွင်ႉၼွင်ႉပီႈပီႈၶဝ် ထွမ်ႇယဝ်ႉၵေႃႈ ဢဝ်ၸဵၼ်းၸႃးဝႆႉ ဢဝ်ဝႆႉမွၵ်ႇတေႃႇ မွၵ်ႇပီႈမွၵ်ႇၼွင်ႉၶႃႈၼေႃႈ။ ၵေႃႉတဵၵ်းသျႄးၽႄ ႁႂ်ႈယူႇလီမီးငိုၼ်း။